သုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ငဝ်ႈငုၼ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ပတ်းပိုၼ်ႉလႄႈ ၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းတူၼ်ႈတီး ႁူမ်ႈၵၼ်ၸတ်းႁဵတ်းပၢင်ဢၢၼ်ႇၽိုၼ်လိၵ်ႈလၢႆးတႆးယုၼ်း တီႈႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းလူင်တူၼ်ႈတီး ပွၵ်ႈၵမ်းႁႅၵ်ႈ။ ပၢင်ဢၢၼ်ႇၽိုၼ်လိၵ်ႈလၢႆးတႆးယုၼ်းၼႆႉ ၸတ်းႁဵတ်းၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇ။ ၽူႈၶဝ်ႈႁူမ်ႈမီးမွၵ်ႈ 100 ၵေႃႉ။ မီးၽူႈဢၢၼ်ႇၽိုၼ်လိၵ်ႈလၢႆး၊ ၽူႈၼင်ႈၸိုင်ႈလႄႈ ၵူၼ်းမိူင်းတူင်ႇတၢင်ႇတူၼ်ႈတီးၶဝ် မႃးၶဝ်ႈႁူမ်ႈ။ ယဝ်ႉၵေႃႈ ႁဝ်းၶႂ်ႈႁဵၼ်းဢၼ်ၼၼ်ႉၼႆၸိုင် သႃႇသၼႃႇတႆးယုၼ်းၼႆႉ မၼ်းၵေႃႈ မၼ်းၵဝ်ႇၵႄႇတႄႉတႄႉၶႃႈၼႃႇ။ သင်ဝႃႈႁဝ်းမႃးလဵပ်ႈႁဵၼ်းၼႂ်းပိူၼ်ႈႁဝ်းတူၺ်းၼႆႉ တႆးႁဝ်းၼႆႉ မၼ်းယူႇၼႂ်းသႃႇသၼႃႇမႃး ပုတ်ႉထၼႆႉ မၼ်းၵေႃႈႁိုင်ယဝ်ႉၼႃႇ။ ယဝ်ႉၵေႃႈ ဢၼ်လၢႆးမိုဝ်းႁွႆးမိုဝ်းႁဝ်းၸိူဝ်းဢၼ်ၵဝ်ႇၵႄႇၸိူဝ်းၼႆႉ မိူၼ်ၼင်ႇၽြႃးဝတ်ႉဝႃးႁဝ်းၸိူဝ်းၼႆႉ မၼ်းၵေႃႈပဵၼ်ႁွႆးမိုဝ်းတႆးႁဝ်း တႆးယုၼ်းႁဝ်း ၵူႈၵေႃႉၵေႃႉၼႆႉ ယဝ်ႉၼႃႇ ၶႂ်ႈႁႂ်ႈၵူၼ်းပလဵၼ်းမႃး ၶႂ်ႈႁႂ်ႈၶဝ်လႆႈႁၼ် လႆႈႁူႉ လႆႈယိၼ်းၸွမ်း။ ယဝ်ႉၵေႃႈ ၵၢၼ်ၸိူဝ်းၼႆႉ ဢၼ်မၢင်တီႈမၢင်တီႈၼႆႉၵေႃႈ မၼ်းပဵၼ်လွင်ႈၶမ်ၸႂ်ၵၼ် တင်းၸၢဝ်းၶိူဝ်းတၢင်ႇမဵဝ်း။ ပိူၼ်ႈၵေႃႈ ပိူၼ်ႈဝႃႈ တၢပ်ႈၶူးပိူၼ်ႈ၊ ႁဝ်းၵေႃႈ ၶႂ်ႈဝႃႈ ၶူးႁဝ်းၼႆ ႁဝ်းမေႃးမႄးၵၼ်ယူႇ မၢင်တီႈမၢင်တီႈၼၼ်ႉၼႆႉ ဢမ်ႇၸႂ်ႈဝႃႈ ၶႂ်ႈတဵၵ်းတဵင်ၵၼ် ၸုမ်းလႄႈၸုမ်း ၵေႃႉလႄႈၵေႃႉ ၶိူဝ်းလႄႈၶိူဝ်း ဢမ်ႇၸႂ်ႈ။ ဢၼ်ၶူးႁဝ်းတႄႉတႄႉၼႆႉ ပဵၼ်ၸိူဝ်းၼႆႉယဝ်ႉၼႆ ႁဝ်းၶႂ်ႈဢဝ်ၾိင်ႈငႄႈသႃႇသၼႃႇတႆးယုၼ်းၼႆႉ ဢွၵ်ႇၼႃႈလႄႈ ႁဝ်းၶႃႈပဵၼ်ၸိူဝ်းၼႆႉၶႃႈ။ ၼႂ်းပၢင်ပွၵ်ႈၼႆႉ တွၵ်ႇတိူဝ်ႇၸၢႆးသင်ႇဢၢႆႈ၊ လုင်းၸၢႆးၸဵၼ်းသႅင်၊ ၶူးပူင်သွၼ်လူင် လုင်းၸၢႆးၾႃႉ၊ မႁႃႇမုင်ႉမိူင်းၸႄႈ၊ လုင်းၸၢႆးၸၢႆးတႃႈၵုင်ႈ၊ ၸၢႆးမဵဝ်းမိူင်းၼၢႆး ၶဝ်မႃးဢၢၼ်ႇၽိုၼ်လိၵ်ႈလၢႆးတွၼ်ႈပွတ်းၼႆႉ။ တွၼ်ႈဝၢႆးဝၼ်းသမ်ႉ လုင်းမွင်ႇဢေး ႁူဝ်ပဝ်ႈၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝၢၼ်ႈၵျူင်း တႆးလၢႆး ၸဝ်ႈထဝ်ႈ မေႃသွၼ်လူင် ၸဝ်ႈမဵဝ်းတိၼ်ႉ၊ မေႃသွၼ် ၸၢႆးၶမ်းၶိူဝ်းသႅၼ်ဝီ၊ ၸၢႆးလႅင်းႁၢၼ် ၵႅမ်ၼမ်းၼႂ်းၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းတႃႈၵုင်ႈၶဝ်ၸိူဝ်းၼႆႉ မႃးတၢၼ်ႈၶႆႈပၼ် လွင်ႈပီႈၼွင်ႉတႆးယုၼ်း။ မိူဝ်းၼႃႈထႃႈပၢႆၼႆႉ ၶႂ်ႈမိူၼ်ၼင်ႇဝႃႈၼၼ်ႉၼႃႇ ႁဝ်းၶႃႈတေႁဵတ်းဢွၵ်ႇပဵၼ်မိူၼ်ပပ်ႉပိုၼ်းႁႃႉ ဢၼ်ၼၼ်ႉ ႁဝ်းတေႁဵတ်း ၼင်ႇပပ်ႉၸိူဝ်းၼႆႉ ႁဝ်းတေႁူမ်ႈၸူးၵၼ်ၼႆႉ ႁႂ်ႈပဵၼ်ၶေႃႈလဵဝ်ၵၼ်။ တေႃႈလဵဝ်ၼႆႉ ၽူႈတၢၼ်ႈၶႆႈၼႆႉ မီး 12 ၸဝ်ႈၵၼ်ၼႆႉ 12 ၸဝ်ႈၼႆႉ ဢၼ် ရီႇသိူတ်ႉၶျ်ပေႇပႃႇ ၶဝ်ၸိူဝ်းၼႆႉ ၶဝ်ၸဝ်ႈၸိူဝ်းၼႆႉ ၶိုၼ်းတၢင်ႇလၢတ်ႈ ၶဝ်ၸိူဝ်းၼႆႉၼႆႉ ႁဝ်းၶႃႈတေႁူမ်ႈၸူးၵၼ်ၼႆႉ ႁဝ်းၶႃႈတေဢွၵ်ႇပပ်ႉလိၵ်ႈပပ်ႉလၢႆးႁႃႉ ဢၼ်ၼၼ်ႉၵေႃႈ ႁဝ်းတေၶိုၼ်းသိုပ်ႇတၢင်ႇထိုင်တီႈလူင်ၶဝ်ၸိူဝ်းၼႆႉ ၶႂ်ႈဢၢၼ်ႇႁဵတ်းၸိူဝ်းၼၼ်ႉ။ ဢေႃႈၶႃႈ။ ဢိင်ၼိူဝ်မီးလွင်ႈပၢင်လၢတ်ႈၶႆႈ ၵဵဝ်ႇလူၺ်ႈလွင်ႈၾိင်ႈထုင်းသႃႇသၼႃႇတႆးယုၼ်းၼႆႉသေ ႁႂ်ႈၼေႃႇတႅၼ်းၶိူဝ်းလႆႈႁူႉဝႃႈ တႆးႁဝ်းလုၵ်ႉတီႈလႂ်မႃး၊ ႁဝ်းၵေႃႈယၢမ်ႈၽႃႇသႃႇၾိင်ႈထုင်းယုၼ်းၼႆႉ တႄႇမိူဝ်ႈလႂ်မႃး ၸဵမ်ၸိူဝ်းၼႆႉၼႆၶႃႈ။ ၼႂ်းမိူင်း ၶွင်မိူင်းမၢၼ်ႈၼႆႉ မၼ်းယွမ်းၵႂႃႇယွမ်းၵႂႃႇ ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ် ၶႂ်ႈႁႂ်ႈမၼ်းတိူဝ်းတွၼ်းမႃးတိၵ်းတိၵ်း ယၢမ်းၼႆလႄႈ ႁဝ်းၶႂ်ႈႁႂ်ႈသႂ်ႇထၢတ်ႈၸႂ်ပၼ် ၵူၼ်းၼုမ်ႇၼုမ်ႇ ဢၼ်ၸႂ်ယဵၼ် ဢၼ်ၸိူဝ်းတေၶိုၼ်ႈမႃးၼႆႉ ဢေႃႈ တႆးႁဝ်းၼႆႉ မၼ်းၸႂ်ႈဝႃႈ မီးမႃးမိူဝ်ႈဝႃးမိူဝ်ႈသိုၼ်းၵူၺ်းလူး၊ ႁဝ်းမီးမႃးတႄႇမိူဝ်ႈမိုၼ်းသိုၼ်းၵွၼ်ႇၼႃႇလူး။ ၶႂ်ႈႁႂ်ႈၵူၼ်းၼုမ်ႇႁဝ်းၶဝ် ဢဝ်ၼၼ်ႉသႂ်ႇၸႂ်လႄႈ ၶႂ်ႈႁႂ်ႈၶဝ် ၶႂ်ႈၶိုၼ်းပဵၼ်တႆးၶိုၼ်း ၼႆႉပဵၼ်ပိူင် ၶႂ်ႈသင်ႇလၢတ်ႈၶေႃႈၵႂၢမ်းၸိူင်ႉၼႆ။ ၽိုၼ်လိၵ်ႈဢၼ်လႆႈလူဢၢၼ်ႇၵႂႃႇတႄႉ ပဵၼ်လွင်ႈပိုၼ်းဝဵင်းၸၢမ်ၵႃး၊ ပိုၼ်းၵႅပ်ႈပီႈၼွင်ႉတႆးလၢႆး၊ ၾိင်ႈထုင်း 12 လိူၼ် ပွႆးတႆးပီႈၼွင်ႉတႆးႁူၺ်ႈ၊ ပိူင်လူင်ပဵၼ်လွင်ႈလိၵ်ႈလူင်တႆးယုၼ်းလႄႈ လိၵ်ႈလူင်တႆးလူင် ၸဵမ်ၸိူဝ်းၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။